မီးၵေႃႈ ၵူၼ်းမိူင်းႁဝ်းလူဝ်ႇၵႂႃႇလဵင်ႉ။ ပေႃးႁဝ်းၵႂႃႇလဵင်ႉၶဝ်ႈၶဝ် တွင်ႉၶဝ်တဵမ်ယဝ်ႉ မၢၵ်ႇၵွင်ႈၶဝ်မီး ငိုၼ်းၶဝ်လႆႈယဝ်ႉၼႆ ၶဝ်သမ်ႉၶိုၼ်းမႃးတိုၵ်းႁဝ်းၼႃႇ။ ဢၼ်လဵင်ႉၶဝ်ႈၵေႃႈပဵၼ်ႁဝ်း၊ ဢၼ်ပၼ်တီႈယူႇၵေႃႈပဵၼ်ႁဝ်း၊ ဢၼ်ၸွမ်းၸွႆႈၶဝ်ၵေႃႈပဵၼ်ႁဝ်း၊ ဢၼ်လႆႈပၢႆႈၵေႃႈ ယွၼ်ႉပိူဝ်ႈၶဝ်ၼႃႇ၊ ႁဝ်းလႆႈပၢႆႈယွၼ်ႉပိူဝ်ႈၶဝ်။ ဢၼ်ၼႆႉ တႆးသုမ်းတဵမ်တဵမ်ဢႃႉၼႃႇ၊ ပေႃးတၢင်းၵၢၼ်သိုၵ်းဝႃႈၼႃႇ၊ ပေႃးတၢင်းၵၢၼ်သိုၵ်းဝႃႈ တႆးသုမ်းတဵမ်တဵမ်ဢႃႉ။ ၼႂ်းလုမ်ႈၾႃႉၼႆႉ ႁဝ်းၶႃႈၵႂႃႇတူၺ်းၶႃႈ၊ ႁႂ်ႈပေႃးဝႃႈ ဢဝ်တၢင်ႇမိူင်းၶဝ်ႈမႃးသေလႄႈ မႃးတိုၵ်းၵၼ်ၼႂ်းမိူင်းႁဝ်း ႁဵတ်းႁႂ်ႈမိူင်းႁဝ်းသုၵ်ႉသၵ်ႉၼႆႉ ဢမ်ႇမီးမိူင်းလႂ်ႁဵတ်းၼႃႇ။ ပေႃးဝႃႈမႃးၼႆၵေႃႈ မိူၼ်တင်းၼင်ႇ ႁဝ်းၼႆႉမီးၽေးၼႃႇယဝ်ႉ၊ ႁဝ်းၸုမ်းလဵဝ်ဢမ်ႇဢဝ်လႆႈ ႁဝ်းမိူင်းလဵဝ်ဢမ်ႇဢဝ်လႆႈ ႁွင်ႉပိူၼ်ႈတၢင်ႇမိူင်းၶဝ်ႈမႃးၸွႆႈၼၼ်ႉ တေလႆႈမႃးႁူမ်ႇလူမ်ႈၵၼ်ၵူၼ်းမိူင်းႁဝ်းၼႃႇ။ ဢမ်ႇၸႂ်ႈဝႃႈ တေလႆႈမႃးပေႉၵိၼ်ၵူၼ်းမိူင်းႁဝ်း၊ တေလႆႈမႃးႁူမ်ႇလူမ်ႈၵၼ်ၵူၼ်းမိူင်းႁဝ်း ယဝ်ႉၵေႃႈ လိုပ်ႈလမ်းၽူႈၶဵၼ်ဢၼ်မီးၼႂ်းမိူင်းႁဝ်းၼႆႉဢွၵ်ႇပႅတ်ႈ။ ပေႃးၽူႈၶဵၼ်ၼႂ်းမိူင်းႁဝ်းဢွၵ်ႇယဝ်ႉၼႆ သိုၵ်းၸိူဝ်းၼၼ်ႉၵေႃႈ တိုၼ်းလႆႈဢွၵ်ႇမိူဝ်းတီႈယူႇတီႈၶဝ်ၶိုၼ်းၵူၺ်းၼႃႇ။ သင်ဝႃႈၶဝ်ဢမ်ႇၶႂ်ႈမိူဝ်းၼႆၵေႃႈ ၶဝ်တေဢမ်ႇလႆႈယႃႉၵဝ်းသင် ၼႂ်းႁိူၼ်းႁဝ်း ၼႂ်းဝၢၼ်ႈႁဝ်း ၼႂ်းမိူင်းႁဝ်းၼႃႇ။ ၶဝ်တေၵိၼ်ဢၼ်လႂ် ၶဝ်တေႁဵတ်းသင်ၵေႃႈယဝ်ႉ ၶဝ်တိုၼ်းလူဝ်ႇလႆႈယွၼ်းဢၶႂၢင်ႉ တီႈလူင်ပွင်ၸိုင်ႈႁဝ်း ၼၼ်ႉၵေႃႈ ယွၼ်းဢၶႂၢင်ႉတေႃႇတပ်ႉသိုၵ်းႁဝ်းတင်းၵွၼ်ႇ ၵွၼ်ႇတေၸၢင်ႈႁဵတ်း။ ၵူၺ်းၵႃႈ ၼႂ်းမိူင်းတႆးၼႆႉ ဢၼ်မႃးၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၼႆႉ ပိူၼ်ႈလူဝ်ႇလႆႈၵူၼ်းဢၼ်ၼႆႉၵေႃႈ ပိူၼ်ႈသူင်ႇႁႅင်းၵူၼ်းၵႂႃႇဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈၼႆႉ ၺွပ်းဢဝ်ၵူၺ်း။ ဢၼ်ၼႆႉ သိုၵ်းတႆးဢမ်ႇၸၢင်ႈၵႅတ်ႇၶႄ။ ပိူၼ်ႈထၢင်ႇထိူမ်ဝႃႈ ၵူၼ်းၵေႃႉၼႆႉ ၵူၼ်းႁိူၼ်းၼႆႉ ၵႂႃႇၸွႆႈထႅမ်ၸုမ်းၼၼ်ႉဢေႃႈ ၸုမ်းၼႆႉဢေႃႈၼႆၵေႃႈ ပိူၼ်ႈမၢပ်ႇဝႃႈၽၢမ်းပဵၼ်ၼႆ ၵႂႃႇၺွပ်းမတ်ႉမႃးၵေႃႈမီး။ ၵမ်းၼႆႉ ဝၼ်းလီၶိုၼ်းလီ ၸုမ်းၼိုင်ႈလႄႈၸုမ်းၼိုင်ႈ တိုၵ်းၵၼ်ဢေႃႈ၊ ၶိူဝ်းၼိုင်ႈလႄႈၶိူဝ်းၼိုင်ႈ တိုၵ်းၵၼ်ဢေႃႈၼႆ ၵေႃႈမႃးတိုၵ်းသႂ်ႇၼႂ်းပိုၼ်ႉတီႈၼၼ်ႉၵူၺ်း။ ပွင်ႇဝႃႈ တႆးသုမ်းၵၢၼ်သိုၵ်းဝႆႉယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ပေႃးဢမ်ႇၽွမ်ႉၵၼ်ၼႃႇ။ ပွင်ႇဝႃႈ ပိူၼ်ႈမႃးယူႇၼႂ်းၼႃႈတီႈႁဝ်းမူတ်းဢႃႉ၊ မႃးယူႇၼႂ်းဝဵင်းႁဝ်းမူတ်းဢႃႉ၊ မႃးယူႇၼႂ်းဢိူင်ႇၼႂ်းဝၢၼ်ႈႁဝ်းမူတ်းဢႃႉၼႃႇ။ သမ်ႉဝႃႈ မၼ်း ပဵၵ်ႉသမ်ႉဝႃႈ မၢၵ်ႇတႅၵ်ႇ ၸိူင်ႉၼႆ ပိူၼ်ႈႁၢင်ႈဝႆႉဢႃႉ မၼ်းပႆႇတႅၵ်ႇမွၵ်ႈၵႃႈၼၼ်ႉၵူၺ်းၼႃႇ၊ ပိူၼ်ႈႁၢင်ႈဝႆႉၵူႈၽၢႆႇဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇ ငဝ်းလၢႆးဢၼ်ၼႆႉယဝ်ႉလႄႈ သိုၵ်းတႆးဢမ်ႇၽွမ်ႉၵၼ်ၼႆႉ တေဢဝ်ၶေႃႈဢၢင်ႈၸိူင်ႉႁိုဝ်ထႅင်ႈ။ ဢၼ်ၼၼ်ႉ ႁဝ်းၶႃႈၶႂ်ႈထၢမ်ၶႃႈၼႃႇ၊ ႁဝ်းၶႃႈပဵၼ်ၵူၼ်းမိူင်းၵေႃႉၼိုင်ႈၼႆႉ ၶႂ်ႈထၢမ်ထိုင်တပ်ႉသိုၵ်းႁဝ်းၼႃႇ။ ပေႃးဝႃႈ တၢင်းၼႃႈၼႆႉ မၼ်းပဵၼ်ၵၢၼ်သိုၵ်းၵႄႈၶႆပၼ်ႁႃၵၼ် တၢင်းၵၢၼ်သိုၵ်းဝႆႉ၊ မၼ်းၸၢင်ႈႁႂ်ႈဢဝ်ၵၢၼ်သိုၵ်းၵႄႈၶႆပၼ်ႁႃၵၢၼ်မိူင်းလႆႈဢႃႉ။ မၼ်းပဵၼ်ၵူႈၶိူဝ်းၶိူဝ်းၼႆႉ မၼ်းဝူၼ်ႉၸိူင်ႉႁိုဝ်လႃႇၼႆ မၼ်းဝူၼ်ႉဝႃႈ မိူင်းတႆးၼႆႉ ၸိုဝ်ႈမၼ်းတႄႉပဵၼ်မိူင်းတႆးယူႇ၊ ၵူၺ်းၵႃႈ ဢႃႇၼႃႇတႆးဢၼ်ဝႃႈၼၼ်ႉ ဢမ်ႇမီးသင်ယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ပေႃးဝႃႈပိူၼ်ႈယိုတ်းဝၢၼ်ႈလႆႈၼႆၵေႃႈ ၵူၼ်းၼႂ်းဝၢၼ်ႈတင်းသဵင်ႈၼၼ်ႉ ယူႇၽၢႆႇတႂ်ႈၵမ်မိုဝ်းဢႃႉ၊ ယူႇၽၢႆႇတႂ်ႈၵမ်မိုဝ်းႁဝ်းဢႃႉၼႃႇ၊ မၢႆထိုင်ဝႃႈ ပိူၼ်ႈဢၼ်ပိူၼ်ႈမႃးယူႇၼၼ်ႉၶႃႈၼႃႇ။ ပိူၼ်ႈမႃးယိုတ်းလႆႈယဝ်ႉၼႆ သဵၼ်ႈတၢင်းဢၼ်ၼႆႉ မီးၵိၵ်ႉမီးလၢၼ်ႇ၊ ပေႃးသူတေလတ်းၽၢၼ်ႇၼႆ တေလႆႈၸၢႆႇငိုၼ်းဢႃႉၼႃႇ၊ ပေႃးဢမ်ႇၸၢႆႇၵေႃႈ ပိူၼ်ႈဢဝ်တၢင်းၽိတ်းဢဝ်ဢႃႉ။ ၵမ်းၼႆႉ မိူၼ်ၸိူင်ႉႁဝ်းၶႃႈဝႃႈ TNLA ၶဝ်မႃးတင်ႈ ထႅင်ႈဢိတ်းၼႆႉ ၶဝ်တေတင်ႈပၵ်းပိူင်လၵ်းမိူင်းထႅင်ႈၵၼ်ၼၼ်ႉၼႃႇ။ TNLA ၶဝ်ၼႆႉ တႃႇတေၸႂ်ႉပိူင်ဢုပ်ႉပိူင်ႇၼႂ်းပိုၼ်ႉတီႈၼၼ်ႉ ၶဝ်တေတင်ႈပၵ်းပိူင်မႃးထႅင်ႈ။ မိူဝ်ႈလဵဝ်ၼႆႉ ၶဝ်တိုၵ်ႉၶတ်းၸႂ်ႁဵတ်းဢႃႉ။ ၶဝ်ၵေႃႈလၢတ်ႈဝႃႈ ၽၢႆႇၼႂ်းပီ 2025 ၼႆႉ ဢၢၼ်းၵေႃႇတင်ႈလူင်ပွင်ၸိုင်ႈႁႂ်ႈလႆႈၼႃႇ၊ လူင်ပွင်ၸိုင်ႈပလွင်ၼႆႉၶႃႈၼႃႇ။ ၶဝ်လၢတ်ႈဝႃႈ ၶဝ်တေဢၢၼ်းၵေႃႇတင်ႈလူင်ပွင်ၸိုင်ႈၵူၼ်းမိူင်းႁႂ်ႈလႆႈ။ ၶဝ်ယိူင်းဢၢၼ်းၸိူင်ႉႁိုဝ်လႃႇၼႆ ၼိုင်ႈ လူင်ပွင်ၸိုင်ႈၼႆႉ တႃႇတေၵပ်းသိုပ်ႇတိတ်းတေႃႇတေႃႇတၢင်ႇမိူင်း ယဝ်ႉၵေႃႈၼႂ်းမိူင်း လႄႈတၢင်ႇၶိူဝ်းတၢင်ႇၸုမ်း ဢၼ်ၼႆႉ လူင်ပွင်ၸိုင်ႈပုၼ်ႈၽွၼ်း တေလႆႈႁဵတ်းဢဝ် ၵၢၼ်ၵႃႉၵၢၼ်ၶၢႆ တႄႉၵၢၼ်ဢုပ်ႉပိူင်ႇ။ ၵမ်းၼႆႉ ၵၢၼ်ၵႅတ်ႇၶႄႁူမ်ႇလူမ်ႈ လူဝ်ႇလႆႈပၼ်ပုၼ်ႈၽွၼ်းသိုၵ်း။ ဢၼ်ၼၼ်ႉ တီႈၼႆႈ ၶဝ်တမ်းဝၢင်းဝႆႉၸိူင်ႉၼႆၶႃႈၼႃႇ။ သိုၵ်းၼႆႉၵေႃႈ တေဢမ်ႇလႆႈၵႂႃႇယုင်ႈလူၺ်ႈလွင်ႈၵၢၼ်လူင်ပွင်ၸိုင်ႈၼႃႇ၊ ၵူၺ်းၵႃႈ တေလႆႈထွမ်ႇၶေႃႈၸီႉသင်ႇလူင်ပွင်ၸိုင်ႈၼႃႇ။ ၵမ်းၼႆႉ လူင်ပွင်ၸိုင်ႈၶဝ် တေဢဝ်တီႈလႂ်မႃးလႃႇၼႆၵေႃႈ ၶဝ်ၵေႃႈတေဢဝ်သိုၵ်းၶဝ်ၼၼ်ႉမႃးႁဵတ်းဢိူဝ်ႈၵေႃႈ ဢၼ်သိုၵ်းၶဝ်ဝႆႉဝၢင်းၸႂ်လႆႈၼၼ်ႉ ၶဝ်တေဢဝ်မႃးတႅင်ႇတင်ႈပဵၼ်လူင်ပွင်ၸိုင်ႈၼႃႇ။ ၵမ်းၼႆႉ လူင်ပွင်ၸိုင်ႈၼၼ်ႉ ၶဝ်တေတမ်းဝၢင်းမႃးထႅင်ႈ ယေးၼႃႇ တႃႇတေဢုပ်ႉပိူင်ႇမိူင်းၼိုင်ႈလုၵ်ႈၼႆႉ တေလႆႈမီးသၢမ်ၽၢႆႇၼႆႉၼႃႇ။ ၼိုင်ႈၼႆႉ လူင်ပွင်ၸိုင်ႈ၊ လူင်ပွင်ၸိုင်ႈၼႆႉ ၵုမ်းၵမ်ပႃးသိုၵ်း ၵုမ်းၵမ်ပႃးယေးၼႃႇ။ ၵမ်းၼႆႉ လူင်ပွင်ၸိုင်ႈၼၼ်ႉ မီးသုၼ်ႇၵပ်းသိုပ်ႇတိတ်းတေႃႇၼွၵ်ႈမိူင်း ၵႃႉၶၢႆသူင်ႇဢွၵ်ႇၼွၵ်ႈမိူင်း ယဝ်ႉၵေႃႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉၼႂ်းမိူင်း ၵေႃႈတေလႆႈဢဝ်ပုၼ်ႈၽွၼ်းလူင်ပွင်ၸိုင်ႈၼႃႇ။ တီႈၼႆႈၶဝ်ၼႆႉ ၶဝ်မီးယိူင်းဢၢၼ်းဝႆႉၸိူင်ႉၼၼ်ၼႃႇ၊ ၶဝ်မီးယိူင်းဢၢၼ်းဝႆႉၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ထၢမ်ဝႃႈ ၶဝ်တေႁဵတ်းလႆႈႁႃႉၼႆ ၶဝ်ၵေႃႈတေႁဵတ်းၵႂႃႇၵမ်းလွႆးလွႆးဢႃႉၼႃႇ။ ၶဝ်တေႁဵတ်းၵႂႃႇၵမ်းလွႆးလွႆး တေလႆႈဢမ်ႇလႆႈၼၼ်ႉတႄႉ မိူဝ်ႈလဵဝ်ၼႆႉတႄႉ မၼ်းပဵၼ် သိုၵ်းတႆးတေမႃးႁႄႉႁၢမ်ႈ မၼ်းၵေႃႈဢမ်ႇၸၢင်ႈႁႄႉႁၢမ်ႈ၊ သိုၵ်းမၢၼ်ႈတေမႃးႁႄႉႁၢမ်ႈ မၼ်းၵေႃႈဢမ်ႇၸၢင်ႈႁႄႉႁၢမ်ႈ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈၶဝ်တိုၵ်းဢဝ်မႃးလႆႈၼႂ်းၵမ်မိုဝ်းသိုၵ်းမၢၼ်ႈၼႃႇ၊ ၶဝ်တိုၵ်းဢဝ်မႃးလႆႈၼႂ်းၵမ်မိုဝ်းသိုၵ်းတႆးၼႃႇ။ ႁဵတ်းသင်လႄႈဝႃႈ ၶဝ်တိုၵ်းလႆႈၼႂ်းၵမ်မိုဝ်းသိုၵ်းတႆးလႃႇၼႆ ၵေႃႈၶဝ်လိုပ်ႈသိုၵ်း RCSS ဢွၵ်ႇၵၼ်မိူင်းတႆးပွတ်းႁွင်ႇၵေႃႈ ပွင်ႇဝႃႈတိုၵ်းလႆႈၼႂ်းမိုဝ်းတႆးၶႃႈၼႃႇ။ ၵမ်းၼႆႉမႃးလိုပ်ႈပႅတ်ႈသိုၵ်းမၢၼ်ႈၼႆၵေႃႈ ပွင်ႇဝႃႈၶဝ်တိုၵ်းလႆႈၼႂ်းၵမ်မိုဝ်းသိုၵ်းမၢၼ်ႈၼႃႇ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးမီးဝႆႉ ဢၼ်ဝႃႈၼၼ်ႉၵေႃႈ ထၢမ်ဝႃႈၶဝ်ၵူဝ်ႁႃႉ ၶဝ်ဢမ်ႇၸႂ်ႈၵူဝ်ၼႃႇ။ ယွၼ်ႉပိူဝ်ႈၼင်ႇႁိုဝ်လႄႈ မိူဝ်ႈလဵဝ်ၼႆႉ မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ မၢၵ်ႇတႅၵ်ႇၼႆႉ မၼ်းဝၢင်းဝႆႉႁွပ်ႈတူဝ်တႆးႁဝ်းယဝ်ႉဢႃႉၼႃႇ။ ၵူၺ်းၵႃႈဝႃႈ ယူႇတီႈဝႃႈ ဝၼ်းလႂ်ႁဝ်းတေၵၢမ်ႇႁၢႆႉသေလႄႈ ၵႂႃႇယဵပ်ႇၺႃးၵူၺ်းဢႃႉ။ မၼ်းပဵၼ်ၸိူင်ႉၼၼ်ၼႃႇ တၢင်းၵႂႃႇႁႆႈၵႂႃႇသူၼ်ႁဝ်းၼႆႉ ပိူၼ်ႈၽင်မၢၵ်ႇမႅင်းဝႆႉၼႆၼႆႉ မၼ်းၶႂ်ႈမၢႆထိုင်ဝႃႈ တၢင်းၵႂႃႇဝဵင်းၼိုင်ႈလႄႈဝဵင်းၼိုင်ႈ တေၶဝ်ႈၸူးၵၼ်ၼၼ်ႉ ပေႃးတေၶဝ်ႈဝဵင်းလႂ်ၵေႃႈ မီးၵဵတ်ႉမီးလၢၼ်ႇဝဵင်းၼၼ်ႉၼေႃႈ ၼႃႇ ႁူဝ်ဝဵင်းႁၢင်ဝဵင်း ႁူဝ်တႃႈႁၢင်တၢင်းဢႃႉ မၼ်းတေမီးၵူႈတီႈဢႃႉၼႃႇ။ ၵမ်းၼႆႉ ႁဝ်းမိူဝ်းလွၵ်းလွၵ်းမိူဝ်းၼႃႇ ၵမ်းၼႆႉ ပိူၼ်ႈၸႅတ်ႈထၢမ်တူၺ်း မၢတ်ႈပုင်ႇတိၼ်ႇဝႆႉၵပ်းတူဝ်ႁဝ်း မီးဝႃႈၼႆၸိုင် ၸွင်ႇႁဝ်းတေလႆႈမိူဝ်းႁဵတ်းၶႃႈ။ ယွၼ်ႉပိူဝ်ႈႁိူၼ်းႁဝ်းယူႇၼႂ်းပုၼ်ႉ ပေႃႈမႄႈႁဝ်းယူႇၼႂ်းၼၼ်ႉ ပေႃးႁဝ်းမိူဝ်းႁဵတ်းမၢတ်ႈပုင်ႇတိၼ်ႇ မိူဝ်းႁဵတ်းဝႆႉၵပ်းတူဝ်ၼႆ ၶဝ် ၸွင်ႇႁဝ်းတေမိူဝ်းလႆႈ။ ႁဝ်းၶႂ်ႈမိူဝ်းလႄႇပီႈလႄႇၼွင်ႉ ၸႂ်ႉပေႃႈၸႂ်ႉမႄႈႁဝ်း ၸႂ်ႉၵူၼ်းၼႂ်းႁိူၼ်းၼႂ်းယေးၼႆ ၸွင်ႇႁဝ်းတေမိူဝ်းလႆႈၶႃႈ။ မိူဝ်းလႆႈ။ သင်ဝႃႈမိူဝ်းလႆႈၼႆၵေႃႈ ႁဝ်းတေလႆႈမိူဝ်းႁဵတ်းဢႃႉ။ သင်ဝႃႈမိူဝ်းႁဝ်းပႆႇမီးၼႆၵေႃႈ ၵူၼ်းၼႂ်းဝၢၼ်ႈၼႂ်းဢိူင်ႇႁဝ်းၼၼ်ႉ တေလႆႈမႃးႁပ်ႉၶၢမ်ႇဝႆႉပၼ်ၵွၼ်ႇ ဝႃႈ ပဵၼ်လုၵ်ႈႁဝ်းတႄႉတႄႉ ပဵၼ်ၵူၼ်းၼႂ်းဝၢၼ်ႈႁဝ်းတႄႉတႄႉ မၼ်းၵေႃႈယူႇမိူင်းၶႄႇ မၼ်းၵေႃႈယူႇမိူင်းထႆး ပေႃးၼၼ်ၵေႃႈ ႁွင်ႉမႃးလႄႈ မႃးႁဵတ်းဝႆႉလႄႈ မႃးႁဵတ်းဝႆႉၵပ်းတူဝ်လႄႈ ၼႃႇ။ ၸိူဝ်ႉၸၢတ်ႈတႆးၼႆႉ တေလႆႈသႂ်ႇၸိုဝ်ႈဝႃႈ ၸိူဝ်ႉၸၢတ်ႈပလွင်တဢၢင်း တေလႆႈ တီႈၼၼ်ႈၵေႃႈ တီႈဝႆႉၵပ်းတူဝ်ၼၼ်ႉၵေႃႈ မၼ်းတေပဵၼ်ၸွမ်ပိဝ်တဢၢင်းဢဝ်ဢႃႉၼႃႇ။ မၼ်းတေပဵၼ်ၸိူင်ႉၼၼ်ပႅတ်ႈယဝ်ႉ။ ဢၼ်ၼၼ်ႉတႄႉ သင်ဝႃႈတႆးတိုၵ်းပေႉ တႆးၵေႃႈတိုၼ်းလူဝ်ႇႁဵတ်းၸိူင်ႉၼၼ်။ မိူဝ်ႈလဵဝ်ၼႆႉ ၶဝ်တိုၵ်းပေႉ ၶဝ်ၵေႃႈတေႁဵတ်းၸိူင်ႉၼၼ်ၼႃႇ။ လႆႈဢမ်ႇလႆႈ ၶၢဝ်းယၢဝ်းဝႃႈၼၼ်တႄႉ ႁဝ်းတေလႆႈတူၺ်းၵၼ်ထႅင်ႈတၢင်းၼႃႈၼႃႇ။ ႁဝ်းတေလႆႈဝႃႈ မၼ်းပဵၼ်လႆႈလူး မၼ်းႁဵတ်းလႆႈၼေႃႈ မၼ်းႁဵတ်းလႆႈၶႃႈ မိူဝ်ႈလဵဝ်ၼႆႉၼႃႇ။ မၼ်းႁဵတ်းလႆႈ လီဢမ်ႇလီၼႆႉ ႁဵတ်းပဵၼ်သမၵ ယင်းလႆႈ ၵႃႈပၢၼ်မိူဝ်ႈလဵဝ်ၼႆႉၼႃႇ။ ဝႆႉၵပ်းတူဝ်ၼႆႉ ၵႄႈလိူဝ်မၢၼ်ႈ ၵႄႈလိူဝ်မၢတ်ႈပုင်ႇတိၼ်ႇမၢၼ်ႈ ယင်းတေပဵၼ်ၵႂႃႇလႆႈဢႃႉ ၸႂ်ႈႁႃႉ။ မိူဝ်ႈလဵဝ်ၼႆႉ ပေႃးမီးၶိူင်ႈႁဵတ်းၼႆ မွၵ်ႈ ငိုၼ်းမွၵ်ႈ 2-3 မိုၼ်ႇ 4-5 မိုၼ်ႇၼႆႉ ႁဵတ်းလႆႈၶႃႈလႄႈ သမၵၼႆႉၶႃႈၼႃႇ။ ပေႃးမီးသမၵယဝ်ႉၼႆ ၽၢၼ်ႇရပူပ်ႇၶွမ်းမူတ်းယဝ်ႉဝႃႈ ဝႃႈမၼ်း ၵူၼ်းၼႂ်းႁိူၼ်းမၼ်းမီးဢိင်ႇထွင်ႇၸူႉမၼ်းဢႃႉ ၵူၼ်းၼႂ်းႁိူၼ်းမီးလၢႆၵေႃႉၼႆ မၼ်းႁူႉမူတ်း ယဝ်ႉၵေႃႈ မၼ်းယူႇဝၢၼ်ႈလႂ် မၼ်းႁူႉမူတ်းၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈတေႁဵတ်းမႃး ၸၢင်ႈပဵၼ်ၵၢတ်ႇဢၼ်ၼၼ်ႉထႅင်ႈၼႃႇ။ မိူဝ်ႈလဵဝ်ၼႆႉ ၸင်ႇဝႃႈ တႆးသမ်ႉတိုၵ်ႉတေဝႃႈ ဢဝ်လွႆးလွႆးလႄႈ တိုၵ်ႉႁဵတ်းမိူၼ်ၼင်ႇ ဝူဝ်းႁၢင်ႈလေႃႉၵၢၼ်းၶိုၼ်ႈၵုင်း ဢၼ်ၼဵင်ႇဢဝ်ၵမ်းလွႆးလွႆးလႄႈ ၶိင်းလႃႈၼေႃႈၼႃႇ။ ဢၼ်ၼၼ်ႉလႄႈ ၽၢၵ်ႇပၼ်တပ်ႉသိုၵ်းတႆးႁဝ်းၶႃႈၼႃႇ၊ ၽၢၵ်ႇပၼ်တပ်ႉသိုၵ်းတႆးႁဝ်း ယႃႇပေဝူၼ်ႉဝႃႈ ၵဝ်ၵႄႈမိူဝ်းၶႅၼ်ႇၼေႃႈ။ မိူဝ်ႈလဵဝ်ၼႆႉ တႆးၸုၵ်းမၼ်ႈယူႇလႆႈယူႇၼႆႉ ယွၼ်ႉပိူဝ်ႈတႆးပႆႇတိုၵ်းသိုၵ်းမၢၼ်ႈလႄႈ တႆးတိုၵ်ႉယူႇလႆႈၵူၺ်းၼႃႇ။ သင်ၸိူဝ်ႉဝႃႈ လႆႈတိုၵ်းသိုၵ်းမၢၼ်ႈမႃးဝၼ်းလႂ်ၼႆ ပိူၼ်ႈတေႁူမ်ႈၵၼ်တင်းသိုၵ်းမၢၼ်ႈသေလႄႈ မၢင်တႆးဢမ်ႇၼၼ်ၵေႃႈ ပိူၼ်ႈလၢႆလၢႆၸုမ်းႁူမ်ႈၵၼ်သေလႄႈ မၢင်တႆးၵေႃႈ ပဵၼ်ၵႂႃႇလႆႈယဝ်ႉၼႃႇ။ ဢၼ်ၼႆႉ တႆးႁဝ်းၶႃႈ ယႃႇပေႁဵတ်းဝူဝ်းလေႃႉၼႃႇ ႁၢင်ႈလေႃႉၶိုၼ်ႈလွႆဢႃႉ ၶိုၼ်ႈၵုင်းဢႃႉၼႃႇ။ မဵဝ်းဢၼ်တၢင်ႇၼၵ်းသေ ၵၢၼ်းၶိုၼ်ႈလွႆၼႆႉတႄႉ မၼ်းယၢပ်ႇဢႃႉၼႃႇ။ မိူဝ်ႈလဵဝ်ၼႆႉ တႆးၼႆႉ ဢၼ်တႆးလူဝ်ႇၵႅတ်ႇၶႄၼႆႉ ၼမ်ၼႃႇၼႃႇ၊ ၵႅတ်ႇၶႄၸိူဝ်ႉၶိူဝ်းတႆးၵေႃႈ ဢမ်ႇပႆႇပေႃး၊ လူဝ်ႇၵႅတ်ႇၶႄပႃးၵူၼ်းမိူင်းတႆး ၵူႈၶိူဝ်းၶိူဝ်း တႄႉတႄႉမၼ်းၼႆႉ တႆးၼႆႉ ပုၼ်ႈၽွၼ်းမၼ်းယႂ်ႇဢႃႉၼႃႇ၊ ၵၢၼ်မၼ်းၼႆႉၼမ်ဢႃႉ။ ၵမ်းၼႆႉ လိူဝ်ၼၼ်ႉၵေႃႈ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၼႆႉ လူဝ်ႇလႆႈၵႅတ်ႇၶႄ၊ ပေႃးဢမ်ႇၵႅတ်ႇၶႄၵေႃႈ ပိူၼ်ႈတေဢဝ်ၵႂႃႇၵူႈဝၼ်းၵူႈဝၼ်း ၵမ်းလိုၼ်းမႃး ႁဝ်းၵေႃႈဢမ်ႇမီးသင်ဢႃႉၼႃႇ။ ၵမ်းၼႆႉ သၽႃႇဝသိင်ႇဝႅတ်ႉလွမ်ႉႁဝ်းၼႆႉ ၼမ်ႉႁဝ်းၼေႃႈ မႄႈၼမ်ႉႁဝ်းၼႆႉ ပေႃးဢမ်ႇၵႅတ်ႇၶႄ မိူၼ်ၸိူင်ႉၼင်ႇ ၸုမ်းလႂ်ၸုမ်းၼိုင်ႈၵေႃႈ ယိုတ်းလႆႈႁူဝ်ၼမ်ႉႁဝ်း ပေႃးၼႆၸိုင် မၼ်းၶႂ်ႈပွႆႇၼမ်ႉပၼ်ၼႃးႁဝ်းၵေႃႈ ဢမ်ႇၸၢင်ႈႁႂ်ႈႁဵတ်းၼႃးႁဝ်းၼႃႇ။ ပေႃးဝႃႈ ပိူၼ်ႈၵေႃႈၵုမ်းၵမ်လႆႈႁူဝ်ၼမ်ႉႁဝ်း ၶႂ်ႈပွႆႇၼမ်ႉထူမ်ႈႁဝ်းၼႆၵေႃႈ မၼ်းပွႆႇလူင်းမႃး ဢမ်ႇလူဝ်ႇသဵင်ႈမၢၵ်ႇၵွင်ႈႁႂ်ႈလမ်း ဢမ်ႇလူဝ်ႇသဵင်ႈမၢၵ်ႇၵွင်ႈႁႂ်ႈလုၵ်ႉ ဢၼ်ၼၼ်ႉမၼ်းႁဵတ်းလႆႈၶႃႈၼႃႇ။ ၶႄႇၼႆႉ မိူဝ်ႈလဵဝ်ၼႆႉ သင်ၸိူဝ်ႉဝႃႈ မၼ်းၶႂ်ႈတႃႇပႅတ်ႈမိူင်းႁူမ်ႈတုမ်တူႉႁဝ်း ၶႂ်ႈတႃႇပႅတ်ႈမိူင်းလၢဝ်းၼႆၼႃႇ မၼ်းလူဝ်ႇၵႂႃႇယိုဝ်းၵေႃႈလႆႈ ယႃႉပႅတ်ႈၶိူၼ်ႇၼမ်ႉဢွင်ႇၵေႃႈ လုၵ်ႈႁဝ်းၵေႃႈလႆႈဢႃႉၼႃႇ။ မိူဝ်ႈလဵဝ်ၼႆႉ ၶႄႇၼႆႉ ႁဵတ်းဝႆႉတၢင်းၼိူဝ်ႁဝ်းၼႆႉ ဢမ်ႇႁူႉလၢႆတီႈဢႃႉ ၼမ်ႉၶူင်းၼႆႉၶႃႈၼႃႇ။ မႄႈၼမ်ႉၶူင်း မႄႈၼမ်ႉၶွင် မႄႈၼမ်ႉၶွင်ၼေႃႈ ၼမ်ႉၶွင်ၼႆႉ လတ်းၽၢၼ်ႇၸူးလၢဝ်းၼႆႉၶႃႈၼႃႇ။ ပေႃးၶႄႇပွႆႇလူင်းမႃး မႃးတဵမ်သႂ်ႇၼႂ်းလၢဝ်းၼေႃႈ ပွႆႇလၢဝ်းလူင်းမႃး မိူဝ်ႈလဵဝ်ၼႆႉ ၽၢႆႇတႂ်ႈလၢဝ်းၵေႃႈ ဝႃႉ ဢိတ်ႇသရေးၶဝ်တင်းသိုၵ်းမၢၼ်ႈ ႁူမ်ႈၵၼ်ႁဵတ်းဝႆႉယူႇယဝ်ႉၼေႃႈ။ ၶူဝ် မိူၼ်ၸိူင်ႉၼင်ႇ ၽၢႆတႃႈသၢင်းၼေႃႈ ၽိူဝ်ႇၽၢႆမိူင်းတူၼ်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵၢၼ်တေႃႇသူႈၵၼ်ၼႃႇ ပေႃးဢမ်ႇၸႂ်ႈဝႃႈ တေလႆႈၵႅတ်ႇၶႄဢဝ် ၽူႈၼမ်းၵေႃႈၽူႈၼမ်းမႃးႁေ မူႇၵေႃႈၸုမ်းမႃးႁေ လုၵ်ႈၼွင်ႉတပႄးၵေႃႈ လုၵ်ႈၼွင်ႉတပႄးမႃး မၼ်းဢမ်ႇၸႂ်ႈၸိူင်ႉၼၼ်။ ၵၢၼ်တေႃႇသူႈၵူၼ်းမိူင်းၶႃႈၼႃႇ မၼ်းလူဝ်ႇလႆႈၵႅတ်ႇၶႄပႃး သၽႃႇဝသိင်ႇဝႅတ်ႉလွမ်ႉမႃးၶႃႈ။ ၵမ်းၼႆႉ ၸၢႆးၸွမ်ၼႆႉ လႃႈလီႈဝႃႈ ယွမ်းမီးတူဝ်တႅၵ်ႈတူဝ်ယၢင်ႇ ႁဝ်းတေဝႃႈထႅင်ႈ ႁဝ်းၶႃႈမႃးတူၺ်းၶႃႈလႄႈ ပႃႇၵိသထၢၼ်လႄႈ ဢိၼ်ႇတိယ ၶဝ်မၢင်ႇၵၼ်ၼႆႉ ၶၢဝ်းတၢင်း 4-5 ဝၼ်းၵူၺ်းၼႃႇ။ ၶၢဝ်းတၢင်း 4-5 ဝၼ်းၼႆႉ ဢိၼ်ႇတိယဝႃႈႁိုဝ်လႃႇၼႆ ယွၼ်ႉပိူဝ်ႈဢိၼ်ႇတိယၼႆႉ မၼ်းယူႇဝႆႉတၢင်းႁူဝ်ၼမ်ႉၼႃႇ ႁူဝ်မႄႈၼမ်ႉယႂ်ႇယႂ်ႇၼႃႇ။ ၼမ်ႉမႄႈၼႆႉၼႆႉ ပဵၼ်ၼမ်ႉဢၼ်လေႃႇလဵင်ႉႁႆႈၼႃးသူၼ် ၶွင်မိူင်းပႃႇၵိသထၢၼ်ၼႃႇ။ ၵမ်းၼႆႉ ဢိၼ်ႇတိယလၢတ်ႈဝႃႈ ၼမ်ႉဢၼ်ၼႆႉ ႁဝ်းတေဢမ်ႇၸႅၵ်ႇၸၢႆႇပၼ်ၼႃႇ ႁဝ်းတေပိၵ်ႉဢဝ်ၼႃႇ။ ၵမ်းၼႆႉ ပႃႇၵိသထၢၼ်ၼႆႉ လိူတ်ႇလွၼ်ႉမႆႈၸႂ်ၵမ်းလဵဝ်ဢႃႉၼႃႇ လိူတ်ႇလွၼ်ႉမႆႈၸႂ်ၵမ်းလဵဝ်။ ပေႃးဝႃႈလူဝ်ႇႁဵတ်းၼႃး ပိၵ်ႉပႅတ်ႈၼမ်ႉ တေၵႂႃႇဢဝ်သင်မႃးသႂ်ႇၼႃးႁဝ်းၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ပေႃးႁဝ်းဢမ်ႇလူဝ်ႇၼမ်ႉ ၽူၼ်ၵေႃႈမႃး ၼမ်ႉၵေႃႈလူဝ်ႇၶၢင်ႇ ပေႃးၼၼ်ၸိုင် မၼ်းသမ်ႉပွႆႇၽၢႆၼၼ်ႉလူင်းသႂ်ႇႁဝ်း ၼမ်ႉၵေႃႈထူမ်ႈႁႆႈထူမ်ႈၼႃးႁဝ်း ထူမ်ႈၵူၼ်းႁဝ်း ထူမ်ႈတီႈယူႇတၼ်းသဝ်းႁဝ်း ဢၼ်ၼၼ်ႉ ဢမ်ႇလူဝ်ႇၸႂ်ႉမၢၵ်ႇၵွင်ႈသေ လုၵ်ႈၵေႃႈၵူၼ်းႁဝ်းၼႆႉၵွႆလႄႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းလိုၼ်းမႃး ပႃႇၵိသထၢၼ်ၼႆႉ လႆႈယွမ်းဢုပ်ႇၵၼ်လီလီတင်းဢိၼ်းတီးယႃးၶိုၼ်းၶႃႈ။ တူၺ်းၶႃႈလႄႈ ယွၼ်ႉပိူဝ်ႈပႃႇၵိသထၢၼ် မိူၼ်ၸိူင်ႉဢိၼ်းတီးယႃးၼႆႉ ၵုမ်းၵမ်ႁူဝ်မႄႈၼမ်ႉၶွင်ပႃႇၵိသထၢၼ်ဝႆႉၶႃႈ။ မိူဝ်ႈလဵဝ်ၼႆႉ UWSA ၶဝ်ၼႆႉ ၵုမ်းၵမ်ဝႆႉႁူဝ်မႄႈၼမ်ႉမိူင်းတႆးႁဝ်းၶႃႈၼႆႉ မိူဝ်ႈလဵဝ်ၼႃႇ။ ပေႃးပိၵ်ႉလႆႈတင်းႁူဝ်မိူင်း မၼ်းၵေႃႈဢမ်ႇၸၢင်ႈမႃးၼေႃႈ၊ ပိၵ်ႉလႆႈတင်းမိူင်းပၼ်ႇ မၼ်းၵေႃႈဢမ်ႇၸၢင်ႈမႃးတႄႉတႄႉ။ ဝႃႈလႆႈတႄႉလႅင်းၼႆႉ ပေႃးဢဝ်ၵၢၼ်သိုၵ်းဝႃႈတႄႉ တီႈယူႇမၼ်းတႄႉ ၶႅမ်ႉၵႂႃႇ တႃႇတေမႃးယိုတ်းဝႃႈတႄႉလႅင်းၼႆႉ ယၢပ်ႇၼႃႇ။ ၵူၺ်းၵႃႈ မၼ်းတေဢမ်ႇယၢပ်ႇမိူၼ်ၵူႈပွၵ်ႈဢႃႉၼႃႇ။ ၵူႈပွၵ်ႈၼႆႉ မၼ်းၵၢၼ်ႉၶိုၼ်ႈၼႆႉ ဢဝ်ၸရူတ်ႇမၢၵ်ႇမျွၵ်ႉ ပီၵူၺ်ႈၶိုၼ်ႈၼႆႉ မၼ်းလၢတ်ႈလီထိုင်ၼႃႇ ၵူႈပွၵ်ႈၼႆႉၼေႃႈ။ မိူဝ်ႈလဵဝ်ၼၼ်ႉ ပဵၼ်ၵႃႈပၢၼ်တူၼ်ႈၼေႃႈၼႃႇ။ ၸင်ႇဝႃႈ RCSS ၵေႃႈႁူႉဝႃႈ ပိူၼ်ႈတေတင်ႈႁပ်ႉၼႆႉလဵဝ်ၼႆႉ မၼ်းလၢႆၼႆႉ RCSS ၵေႃႈ ၸင်ႇၵွႆႈၶယၢႆႁႅင်းသိုၵ်း ၽိူမ်ႉႁႅင်းသိုၵ်းမၼ်းၼႃႇ။ ၵေႃႈမၼ်းၽိူမ်ႉၵေႃႈ မၼ်းပႆႇပဵင်းပေႃးၼၼ်ႉၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ဝၢၼ်ႈႁႆးၼႆႉ ႁဵတ်းသင်လႄႈ မၼ်းပူၵ်းပွင်လႆႈ ၶိုၼ်ႈယႂ်ႇလႆႈလႃႇၼႆ ဝၢၼ်ႈႁႆးၼႆႉ မၼ်းၶိုၼ်ႈယႂ်ႇ မၼ်းပဵၼ်ဝဵင်းဢႃႉ ဝဵင်းမႂ်ႇဝၢၼ်ႈႁႆးၼႆႉ မၼ်းၶိုၼ်ႈယႂ်ႇဢႃႉၼႃႇ ႁိူၼ်းသွင်သၢမ်ထၢပ်ႈမီးဢႃႉ။ ယွၼ်ႉပိူဝ်ႈၼႆ ၵူၼ်းၼႂ်းပိုၼ်ႉတီႈ မၼ်းၽုၵ်ႇသွမ်ႈလႆႈလီၶႃႈ ၼမ်ႉမၼ်းၵေႃႈၶႅမ်ႉ ယဝ်ႉၵေႃႈ တီႈပၢင်ႇတီႈပဵင်းၶႃႈၼႃႇ။ မၼ်းယူႇၼႂ်းဢူင်ႈလူင်ႈဝႆႉၶႃႈလႄႈၼႃႇ လွႆလွမ်ႉႁွပ်ႈဝႆႉၵူႈၽၢႆႇၶႃႈလူးၼႃႇ။ မိူၼ်ၸိူင်ႉဝၢၼ်ႈႁႆးၼႃႇ ပေႃးၵႂႃႇတီႈဝၢၼ်ႈႁႆး မၼ်းပၢင်ႇပဵင်းပဵင်းၶႃႈလူး။ မိူၼ်ၸိူင်ႉၼင်ႇ RCSS ၼႆႉ ဢမ်ႇၸႂ်ႈၼႃႇ တႃႇတေ ၽုၵ်ႇၵိၼ်ၽုၵ်ႇယႅမ်ႉလႆႈလႄႈ ၶၢၼ်ၸႂ်ၼႃႇ ၼႃႇ RCSS ၼႆႉၼႃႇ ၽုၵ်ႇၵိၼ်ၽုၵ်ႇယႅမ်ႉလႆႈ ၶၢၼ်ၸႂ်ၼႃႇ။ ၸင်ႇလႆႈဝႃႈ ၽၵ်းယိူဝ်ႈၼၢင်းၶဵဝ် ယင်းလႆႈသိုဝ်ႉတၢင်းမိူင်းထႆးမိူဝ်းၵိၼ်ၼႃႇ တၢင်း RCSS ၼႆႉၶႃႈၼႃႇ။ မၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼႆႉ လႆႈတေႃႉတၢင်းမိူင်းထႆးၼႆႉ ဢွၵ်ႇမိူဝ်းၵမ်ႈၼမ်ဢႃႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁၵ်ႉသႃတပ်ႉသိုၵ်းလႆႈၼႃႇ ၵူၺ်းၵႃႈ ဢမ်ႇၸၢင်ႈပူၵ်းပွင်ႁႂ်ႈမၼ်းၶိုၼ်ႈယႂ်ႇလႆႈ။ ပႆႇဝႃႈသင် ႁဝ်းၶႂ်ႈႁဵတ်းႁိူၼ်းၼႆ ပိူဝ်ႈၶၢၼ်ၸႂ်ဢဝ် တႃႇတေတေႃႉႁိၼ်တေႃႉသၢႆးမိူဝ်းၵေႃႈ ဢၼ်ၸိူင်ႉၼၼ်တႄႉလႄႈၼႃႇ။ တႄႇလႄႈ မိူဝ်ႈလဵဝ်ၼႆႉ မၼ်းၵေႃႈမိူဝ်းၶႂၢၵ်ႈ မိူဝ်းယူႇမိူင်းပၼ်ႇၼႃႇ၊ မိူင်းပၼ်ႇၼႆႉ ပိူဝ်ႈၶဝ်ၵုမ်းၵမ်လႆႈလီလႄႈၵေႃႈ မိူင်းပၼ်ႇၼႆႉၵေႃႈ တေၶိုၼ်ႈယႂ်ႇၵၼ်ၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႃႇ ဝႃႈ တႆးႁဝ်း သိုၵ်းတႆးႁဝ်းၶႃႈၼႆႉၼႆႉ ႁဝ်းတႄႉ ႁဝ်းဢမ်ႇဝႆႉပဵၼ်ၽူႈၶဵၼ် ႁဝ်းလူဝ်ႇၽွမ်ႉမၼ်းၵူႈၸၢဝ်းၶိူဝ်းၼႆ ၸႂ်ႈယူႇၼႃႇ။ ဢၼ်ႁဝ်းမၵ်းမၼ်ႈၵူႈၸၢဝ်းၶိူဝ်း ပဵၼ်ဢူၺ်းလီၼၼ်ႉ ႁဝ်းၸူမ်းၸွမ်းယူႇ ႁဝ်းၵေႃႈႁၼ်လီၸွမ်းယူႇ။ ၵူၺ်းၵႃႈ ၼႂ်းၽႃႇဝ ဢၼ်ပိူၼ်ႈဝႃႈ သိင်ႇဝႆႉသိင်ႇၽိတ်းၼေႃႈ မၼ်းၸင်ႇဝႃႈ ဢၼ်တိုၵ်ႉႁိမ်ၵၼ်ယူႇၼႆႉ ႁဝ်းတေၵႂႃႇမၵ်းမၼ်ႈပဵၼ်ဢူၺ်းလီပိူင်တၢႆၼႆႉ မၼ်းပဵၼ်လႆႈၼႃႇ။ ၵၢၼ်တေပဵၼ်ဢူၺ်းလီၼႆႉ မၼ်းလူဝ်ႇမီးမိူင်းတေႃႇမိူင်း ႁဵတ်းၵေႃႉၵၼ်၊ ပေႃးမိူင်းသူထူပ်းတၢင်းယၢပ်ႇ ႁဝ်းၸွႆႈ၊ ပေႃးမိူင်းႁဝ်းထူပ်းတၢင်းယၢပ်ႇၵေႃႈ သူၸွႆႈၼၼ်ႉၵူၺ်း။ ဢၼ်ဝႃႈပဵၼ်ဢူၺ်းလီၵၼ်လႆႈလႆႈ ယွၼ်ႉဝႃႈ ဢၼ်မၼ်းမီးၽွၼ်းပရယူတ်ႇၼိူဝ်ႁဝ်း မၼ်းမီး၊ မၼ်းလူဝ်ႇတင်ႈတပ်ႉသိုၵ်းၼႂ်းမိူင်းႁဝ်း၊ မၼ်းလူဝ်ႇၵဵပ်းသိုၵ်းၼႂ်းမိူင်းႁဝ်း၊ မၼ်းလူဝ်ႇတိုၵ်းၵၼ်ၼႂ်းမိူင်းႁဝ်း။ ၵူၺ်းၵႃႈ မၼ်းလူဝ်ႇႁဵတ်းသင်ႁဝ်းလႃႇ၊ မၼ်းလူဝ်ႇမီးၵၢၼ်ၵႃႉၵၢၼ်ၶၢႆတေႃႇႁဝ်း။ ဢၼ်ၼႆႉပဵၼ်ဢူၺ်းလီၵၼ်။ ၵမ်းၼႆႉ သင်ၸိူဝ်ႉဝႃႈ လူဝ်ႇတိုၵ်းၵၼ်မႃး ပေႃးမိူင်းႁဝ်းသုၵ်ႉသၵ်ႉၵေႃႈ ႁွင်ႉသိုၵ်းသူမႃးၸွႆႈ၊ ပေႃးမိူင်းသူသုၵ်ႉသၵ်ႉၵေႃႈ သိုၵ်းႁဝ်းၵႂႃႇၸွႆႈ၊ ပေႃးဝႃႈမၼ်းၵတ်းယဵၼ် ဢဝ်ၶိုၼ်း ဢဝ်သိုၵ်းႁဝ်းထွႆမႃး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢူၺ်းလီၵၼ် မိူင်းတေႃႇမိူင်း။ ၵမ်းၼႆႉ ဢၼ်တႆးႁဝ်းၶႃႈႁဵတ်းယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵူႈၸုမ်းၸုမ်းၼႆႉ သင်ဝႃႈပဵၼ်ၵူၼ်းႁဵတ်းႁႆႈႁဵတ်းၼႃးၵေႃႈ မၼ်းတိုၵ်ႉ ဢၼ်ၼႆႉၵၢၼ်ႉၵၢၵ်ႇၵဝ် ဢၼ်ၼႆႉၵၢၼ်ႉၵၢၵ်ႇမႂ်း တိုၵ်ႉႁိမ်ၵၼ်ယူႇ။ ဢၼ်ၼႆႉၼႃးၵဝ် ဢၼ်ၼႆႉၼႃးမႂ်း ႁႃးၶႅၼ်ႇဢၼ်လႂ် ၶႅၼ်ႇႁူဝ်တီႈၼႃးၵူၺ်းၼႃႇ၊ လွၵ်းၶႅၼ်ႇမၼ်း တီႈၶႅၼ်ႇမၼ်း ၶႅၼ်ႇၵၼ်ႁွင်ႉၵွၵ်ႇၼႆ ၼႆၵူၺ်း။ ယွၼ်ႉမိူဝ်ႈၸိူင်ႉၼၼ်လႄႈ သင်ဝႃႈတင်းသွင်ၽၢႆႇ ၸဝ်ႈၼႃးသွင်ၵေႃႉၼၼ်ႉ ႁိမ်ၼမ်ႉၼႃးၵၼ်မႃး ဝႃႈၼႆၸိုင် ၶႃၵေႃႈတိုၼ်းတေလၵ်ႉၽႃႉတီႈၶႃမၢင်ၵၼ်ၼႃႇ၊ လၵ်ႉၽႃႉၶႃ လၵ်ႉလႅဝ်းၶႃ ၽၼ်းၵၼ်မိူၼ်ၵၼ်ၼႃႇ။ ယွၼ်ႉပိူဝ်ႈတီႈၶႃၶႅၼ်ႇၵၼ်ၼၼ်ႉ ၶႃႁိမ်ၵၼ်ၼမ်ႉၼႃးၶႃႈ။ ပေႃးမိူဝ်းမႃးၶၢဝ်ၼမ်ႉၼႃး မိူဝ်းၵႂႃႇၵေႃႈ ၼမ်ႉၼႃးၵေႃႈႁႅင်ႈဢဝ်ၼၼ်ႉၼႆႉ မၼ်းၵေႃႈလႆႈၽိတ်းၵၼ်ၼႃႇ။ ၵေႃႈၼႆ မိူၼ်ၸိူင်ႉၼင်ႇ တပ်ႉသိုၵ်းႁဝ်းၵေႃႈ မိူၼ်ၵၼ်ၼႃႇ၊ ၵူၼ်းမိူင်းႁဝ်း တႃႇတပ်ႉသိုၵ်းႁဝ်း ၸိူဝ်ႉၶိူဝ်းၸၢဝ်းၶိူဝ်းႁဝ်းၵေႃႈ မိူၼ်ၼၼ်ၵူၺ်း။ ႁဵတ်းသင်လႄႈၶႃႈ ဝႃႈၼၼ်ၼႆ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ။ မိူဝ်ႈလဵဝ်ၼႆႉ ၼႃႈတီႈၵဝ်ႈၵၢင်ႉ ထိုင်တီႈၼႆႈ ၵေႃႈမႃးယဵပ်ႇမႃး မၼ်းယဵပ်ႇမႃး မႃးၼႂ်းၼႃႈတီႈ TNLA TNLA ၵေႃႈ ဢမ်ႇပေႃးၸႂ်ၶႃႈလူး ၵႃႈလႆႈတိုၵ်းၵၼ်ၼႃႇ။ ၵမ်းၼႆႉ ၼႃႈတီႈ SSPP ထိုင်တီႈၼႆႈ TNLA ၶဝ်ႈမႃးၵေႃႈ SSPP တင်း TNLA ၵေႃႈ ၵႃႈလႆႈႁိမ်ၵၼ်ၼႃႇ။ ယွၼ်ႉပိူဝ်ႈသင် ပေႃးဝႃႈ TNLA ၶဝ်ႈမႃးၵေႃႈ မၼ်းတေမႃးၵဵပ်းသိုၵ်းၵဵပ်းၶွၼ်ႇ၊ ပေႃးဝႃႈ SSPP ၶဝ်ႈမႃးၵေႃႈ တေမႃးၵဵပ်းသိုၵ်းၵဵပ်းၶွၼ်ႇ။ ၵမ်းၼႆႉ ၵူၼ်းမိူင်းၼႆႉ ၽၢႆႇပုၼ်ႉၵေႃႈလူဝ်ႇပၼ် ၽၢႆႇၼႆႉၵေႃႈလူဝ်ႇမႅင်ႇၼႆ ၵူၼ်းမိူင်းၼႆႉ တေလႆႈႁဵတ်းၸိူင်ႉႁိုဝ်ၼႃႇ။ ပေႃးတေပၼ်ႁႅင်း TNLA တိၵ်းတိၵ်းၵေႃႈ SSPP ၵေႃႈဢိုပ်းၼႃႇ၊ ပေႃးပၼ်ႁႅင်း SSPP ဢိူဝ်ႈ TNLA ၵေႃႈဢိုပ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ် ၵူၼ်းဢၼ်ၼႂ်းပိုၼ်ႉတီႈၼႆႉ တေမႃးပဵၼ်ၵူၼ်းၵဝ်ၼႆႉ ၵဝ်လူဝ်ႇလႆႈႁႅင်းသိုၵ်းၼႆႉ ႁူမ်ႇလူမ်ႈဝႆႉပၼ်ၶဝ်ဢႃႈ။ ၶဝ်တေႁူမ်ႇလူမ်ႈလႆႈဝႆႉသေၵွၼ်ႇ ၵူၺ်းၵႃႈဝႃႈ ယႃႇႁႂ်ႈသိုၵ်းတၢင်ႇၸုမ်းၼၼ်ႉ ၶဝ်ႈမႃးလႆႈၼႃႇ။ မိူၼ်ၸိူင်ႉၼင်ႇ ၶဝ်မိူဝ်းယိုတ်းပုပ်ႉၼၼ်ႉၼႃႇ ဢမ်ႇလႆႈဝႃႈ ၶဝ်မိူဝ်းႁူမ်ႇလူမ်ႈမၼ်းၵေႃႈ တႄႉတႄႉၼႃႇ။ ၵူၺ်းၵႃႈ ယႃႇပေႁႂ်ႈတၢင်ႇၸုမ်းၶဝ်ႈမႃးၵဵပ်းသိုၵ်း၊ ယႃႇပေႁႂ်ႈတၢင်ႇၸုမ်းၶဝ်ႈမႃးၵဵပ်းၶွၼ်ႇ။ သင်ဝႃႈ သူၵိူတ်ႇလုၵ်ႈမႃးၵေႃႈ ႁဵတ်းသိုၵ်းၶဝ်လႄႈ၊ သင်ဝႃႈ သူသၢင်ႈၶွၼ်ႇၵေႃႈ သၢင်ႈပၼ်ၶဝ်လႄႈ၊ သင်ဝႃႈ သူၵႃႉသူၶၢႆၵေႃႈ လတ်းၽၢၼ်ႇၼႃႈတီႈၶဝ်ၵေႃႈ ၸၢႆႇလႄႈၼႃႇ။ ၵူၼ်းသူတီႈမီးယူႇၼႆႉၵေႃႈ ၵူၼ်းၵူႈၵေႃႉၵေႃႈ ယူႇၼႂ်းပိုၼ်ႉတီႈၼၼ်ႉ မၼ်းတိုၼ်းလႆႈသၢင်ႈၶွၼ်ႇယူႇယဝ်ႉၶႃႈ။ တႄႇဝႃႈ ႁဝ်းတူၺ်းငဝ်းလၢႆးဢၼ်လႂ်ၵေႃႈယဝ်ႉၼႃႇ၊ ပေႃးဢဝ်ၵၢၼ်မိူင်းဝႃႈၵေႃႈလီ ၵၢၼ်သိုၵ်းဝႃႈၵေႃႈလီၼႆႉ ပေႃးတႆးဢမ်ႇၽွမ်ႉၵၼ်ၼႆ တႆးသုမ်းဢဝ်ဢႃႈၼႃႇ၊ တႆးပႂ်ႉဝၼ်းသုမ်းမၼ်းၵေႃႈ သင်ဝႃႈပိူၼ်ႈတိုၵ်းၵၼ် ၽိဝ်ၵၼ်သိမ်းလႆႈမႃးၼႃႇၼႆ တၢင်ႇၸၢဝ်းၶိူဝ်းၼၼ်ႉ ၶဝ်လႆႈပေႃးၵၼ်ၼႆၵေႃႈ ၶဝ်ဢမ်ႇပေႃးၶႃႈ။ ၶဝ်လႆႈဝႃႈႁိုဝ် ၶဝ်ၼႆႉ မိူဝ်ႈႁဝ်းတိုၵ်း ၶဝ်ဢမ်ႇတိုၵ်း၊ မိူဝ်ႈႁဝ်းတိုၵ်းၼႆႉ ၶဝ်ငမ်းယဵၼ်ၸွမ်းမၢၼ်ႈ။ မိူဝ်ႈလဵဝ်ၼႆႉ ႁဝ်းတိုၵ်းသိုၵ်းမၢၼ်ႈလႄႈ ႁဝ်းလူဝ်ႇတိုၵ်းပႃးၶဝ်ဢႃႈ။ ပေႃးသူဢဝ်လႆႈဝဵင်းၵေႃႈ ပဵၼ်ႁင်းသူဢႃႈ၊ ပေႃးသူဢဝ်လႆႈသွင်ဝဵင်း ပဵၼ်ၶွင်သူဢႃႈ။ ပိူၼ်ႈတေဢဝ်မိူင်းတႆးမႃးၽႄပၼ်ၵၼ် ၵေႃႉဝဵင်းသွင်ဝဵင်းဢႃႈၼႃႇ။ ဢၼ်ၼႆႉ တႆးႁဝ်းၶႃႈ ၸွင်ႇပႆႇပွင်ႇၸႂ်။ တိုၵ်ႉဝႃႈ မႃႇၼႃႉၵေႃႈ မႃႇၼႃႉမႂ်း၊ တိုၵ်ႉၶႅၼ်မေႃႈၶဝ်ႈၵေႃႈ မေႃႈၶဝ်ႈမႂ်းၼႃႇ။ ၵမ်းလိုၼ်းမႃးၼႆႉ မၼ်းႁဵတ်းမိူၼ်ၸိူင်ႉၼင်ႇ မႃၽုင်ဢႃႈၼေႃႈ။ မႃၽုင်ၼႆႉ မိူဝ်ႈတူဝ်ၼိုင်ႈတေၵိၼ်ၶဝ်ႈၼၼ်ႉ မၼ်းမိူၼ်ၸိူင်ႉၼၼ်။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈၼႃႈ။ ဢၼ်ၶဝ်ဝႃႈၼႆႉ ယႃႇပေဝႃႈ ၸၢႆးၸွမ်ၼႆႉ ဢဝ်တပ်ႉသိုၵ်းၵႂႃႇတႅၵ်ႈမႃးၼႆ ၶႃႈဢမ်ႇလႆႈဝႃႈၵေႃႈၼႃႈ။ ၶႃႈဢမ်ႇလႆႈ မၼ်းမိူၼ်ၸိူင်ႉဝႃႈ ပိူၼ်ႈႁွင်ႉဝႃႈ ပဵပ်ႇထဵပ်ႈၵၼ်ၼႃႈၶႃႈၼႃႈ။ ဢဝ်ၼိူင်းၵၼ်တူၺ်းၵႃႈ မၼ်းမိူၼ်ဢၼ်ၼႆ ၶႃႈဢမ်ႇလႆႈဝႃႈၶႃႈၼႃႈ။ မိူၼ်မႃး ဢမ်ႇၸႂ်ႈ မၼ်းဝႃႈ မၼ်းၸၢင်ႈမိူၼ်ၼၼ်ႉၶႃႈၼႃႈ။ ၶဝ်ဝႃႈ မၼ်းၸၢင်ႈမိူၼ်။